မႂ်ႇသုင်ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ သိုၵ်းၵူဝ်းၵၢင်ႉ MNDAA လႄႈ သိုၵ်းတဢၢင်း TNLA ႁိုၵ်းၺႃးၵၼ် ၼႂ်းၸႄႈဝဵင်းၵူတ်ႉၶၢႆသေ လၢၼ်ႇၵွင်ႈသႂ်ႇၵၼ်။ ၼႆႉပဵၼ်ၵႂႃႇၼႂ်းဝၼ်းထီႉ 19 လိူၼ်ဢေႇပရႄႇ ပီ 2024။ ဝၢႆးၼၼ်ႉ သိုၵ်းတင်းသွင်ၾၢႆႇ ၶဵင်ႈၶႅင်တေႃႇၵၼ် ၼႂ်းၼႃႈတီႈၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းပိုၼ်ႉတီႈ ဢၼ်ႁူႉလွင်ႈတၢင်းမၼ်း လၢတ်ႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ သိုၵ်းတင်းသွင်ၾၢႆႇ ဢမ်ႇပွင်ႇၶၢဝ်ႇၵၼ်သေ ၵိုင်ႉၵၢင်ႉၵႂႃႇႁိုၵ်းၺႃးၵၼ်ယဝ်ႉ လႆႈၽိတ်းမေႃးၵၼ်။ ၽွင်းၼၼ်ႉ သိုၵ်းတဢၢင်း TNLA ၵေႃႉၼိုင်ႈ လၢၼ်ႇၵွင်ႈပွတ်းလႄႈ တိူဝ်ႉၺႃးတိၼ်ၵူၼ်းသိုၵ်း MNDAA ၵေႃႉၼိုင်ႈၼႆၶႃႈ။ ၵဵဝ်ႇလူၺ်ႈလွင်ႈပၼ်ႁႃ ဢၼ်လႆႈၽိတ်းမေႃးၵၼ်ၼႆႉသေ ယင်းလၢတ်ႈထႅင်ႈဝႃႈ ယွၼ်ႉသိုၵ်းတဢၢင်း TNLA ႁေႃႈလိုပ်ႈသိုၵ်းၵူဝ်းၵၢင်ႉ MNDAA ဢွၵ်ႇၼႂ်းပိုၼ်ႉတီႈလႄႈ သိုၵ်းၵူဝ်းၵၢင်ႉ MNDAA သမ်ႉ ဢမ်ႇၶၢႆႉပၼ် ၼႆႉလႆႈၽိတ်းမေႃးၵၼ် တီႈလုမ်းသိုၵ်းမၢၼ်ႈၵဝ်ႇ ႁိမ်းၵၢတ်ႇလူင်ဝဵင်းၵူတ်ႉၶၢႆၼၼ်ႉယဝ်ႉၵမ်းၼိုင်ႈၼႆၶႃႈ။ လိူဝ်ၼၼ်ႉ ပူၼ်ႉမႃးၼႂ်းဝၼ်းထီႉ 14 လိူၼ်ဢေႇပရႄႇ ပီ 2024 ၼႆႉၵေႃႈ သိုၵ်းတဢၢင်း TNLA သင်ႇႁႂ်ႈတပ်ႉသိုၵ်းၶၢင် KIA ထွႆဢွၵ်ႇၼႂ်းပိုၼ်ႉတီႈ တီႈဝဵင်းၵူတ်ႉၶၢႆယဝ်ႉၵမ်းၼိုင်ႈ။ ယၢမ်းလဵဝ် ၼႂ်းၸႄႈဝဵင်းၵူတ်ႉၶၢႆၼႆႉ မီးၸုမ်းယိပ်းၵွင်ႈၵၢင်ႇ မိူၼ်ၼင်ႇ သိုၵ်းၵူဝ်းၵၢင်ႉ MNDAA၊ သိုၵ်းတဢၢင်း TNLA၊ သိုၵ်းၶၢင် KIA လႄႈ သိုၵ်း SSPP ၸိူဝ်းၼႆႉ တူင်ႉၼိုင်ၵႂႃႇမႃးဝႆႉၼႆၶႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။ ႁႂ်ႈမူၼ်ႈၵူၼ်းၶိုၼ်ႈငိုၼ်းၶွၼ်ႇ။